မႂ်ႇသုင် ပီႈၼွင်ႉ တီႈၸမ်တီႈၵႆ တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီး ဝီႇၵူဝ်ႇ သျႅမ်ႉ တူဝ်တႅမ်ႇ ပီ 2013 တူဝ်ၸီး မႃးၼႄပီႈၼွင်ႉႁဝ်းၶဝ်ထႅင်ႈၼႆၶႃႈၼေႃႈ။ လမ်းၼႆႉၵေႃႈ ငိုၼ်းသူတ်းလႆႈ ငိုၼ်းၽွၼ်ႇလႆႈၶႃႈၼေႃႈ။ ၵႃႈၶၼ် တင်ႈဝႆႉတီႈ 260,000 ၵူၺ်းၶႃႈ။ သင်ဝႃႈ ပီႈၼွင်ႉႁဝ်းၶဝ် ထုၵ်ႇဢူၵ်းမႅၼ်ႈၸႂ် မႃးတူၺ်းလူတ်ႉ မႃးဢုပ်ႇ မႃးတေႃႇလွင်းၵၼ်လႆႈထႅင်ႈၶႃႈၼေႃႈ။ လမ်းၼႆႉ ငိုၼ်းဝၢင်း လိူမ်ႈတူၼ်ႈ 70,000 ၶႃႈၼေႃႈ။ ငိုၼ်းဝၢင်း လိူမ်ႈတူၼ်ႈ 70,000 ၶႃႈ။ ၽွၼ်ႇလိူၼ် 4,000 ပၢႆၶႃႈ။ ၽွၼ်ႇလိူၼ် 4,000 ပၢႆၶႃႈ။ ၼႂ်းၶၢဝ်းတၢင်း 5 ပီၶႃႈၼေႃႈ။ ၼႂ်းၶၢဝ်းတၢင်း 5 ပီၶႃႈ။ သင်ဝႃႈ ပီႈၼွင်ႉႁဝ်းၶႃႈၵေႃႉလႂ် ထုၵ်ႇဢူၵ်းမႅၼ်ႈၸႂ် လူတ်ႉလမ်းၼႆႉ ဝႄႉမႃးတူၺ်း တၢင်းလၢၼ်ႉ ပူႇၶႃးလူၼ်း ငမ်းသၼ် ၵမ်ႇပႅင်းႁဝ်းၶႃႈလႆႈ။ ဢမ်ႇၼၼ် ထူဝ်းသွပ်ႇထၢမ်ၶဝ်ႈမႃးလႆႈ 0949451722။ ၶႃႈႁဝ်း ၸၢႆးၼေႃႇ ယိၼ်းလီႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ။